ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၸၢႆးဢူး ၵူႈပွၵ်ႈပၢႆးတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၼႆၶႃႈၼႃႇ ၶိုၼ်းမႃးထူပ်းၵၼ်တင်းၶၢဝ်ႇသၢႆ တီႈၼႂ်းတွၼ်ႈ ပိုၼ်ႉႁူႉပၢႆးႁၼ် ဢၼ်ၵဵဝ်ႇၶွင်ႈၵၼ်တင်း တီႈၼႂ်း ဢၼ်တီႈယၢမ်းတိုၵ်ႉပႆၵၢၼ် တီႈၼႂ်းၼႃႈၵၢၼ်သတ်းသတ်းမေႃၶဝ်ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈတီႈပဵၼ်တီႈမႃးပိုၼ်ၽႄႈပၼ်မိူဝ်ႈၼႆႉတႄႉၵေႃႈၼႆ တေမီးၸိုဝ်ႈဝႃႈ လၢႆးပၼ်တိုဝ်ႉတၢင်း လွၵ်းလၢႆးၵပ်းသိုပ်ႇပၼ်တိုဝ်ႉတၢင်း ၼင်ႇႁိုဝ်ပေႃးတေၶဝ်ႈၸွမ်းလွၵ်းၽႅၼ်ၵၢၼ် ၼင်ႇႁိုဝ်ပေႃးတေမႅၼ်ႈၸွမ်းၽႅၼ်ၵၢၼ်တီႈမီးဝႆႉၼႆၶႃႈၼေႃႈ။ ဢေႃႈၶႃႈ လၢႆးၵပ်းသိုပ်ႇပၼ်တိုဝ်ႉတၢင်းၼႆႉတႄႉၵေႃႈၼႆ ၵမ်ႈၼမ်ၵေႃႈ ႁဝ်းပၼ်တိုဝ်ႉတၢင်းၵတ်ႉၶႅၼ်ႇယူႇ တႄႇဝႃႈ ဢမ်ႇၶဝ်ႈၸွမ်းပၵ်းပိူင်မၼ်း။ ၸိူင်ႉႁိုဝ်လႃႇ ႁဝ်းၵႂႃႇပၼ်တိုဝ်ႉတၢင်းတႄႉၵေႃႈ မႅၼ်ႈယဝ်ႉ ပၼ်တိုဝ်ႉတၢင်းၶႅၼ်ႇတႄႉၵေႃႈ ၸႂ်ႈယဝ်ႉ တႄႇဝႃႈ ဢမ်ႇမီးပၵ်း ဢမ်ႇမီးပိူင်ၼၼ်ႉၼႃႇ ဢမ်ႇမီးၶၢဝ်းယၢမ်း ဢမ်ႇမီးၽႅၼ်ၵၢၼ်ၸႃႉၵႂႃႇၸိူဝ်းၼႆႉ ဢမ်ႇမီးလွင်ႈတႅပ်းတတ်း တႄႉတႄႉဝႃႈဝႃႈၼၼ်ႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၼႆၶႃႈၼေႃႈ ဢၼ်ႁဝ်းထုၵ်ႇလီႁူႉတႄႉၵေႃႈ တေမီးယူႇႁူၵ်းၶေႃႈၼႆၶႃႈၼေႃႈ ၼင်ႇႁိုဝ်တေၶဝ်ႈၸွမ်းပၵ်းပိူင်ၼႃႇၼေႃႈ တေၶဝ်ႈၸွမ်းလွၵ်းၽႅၼ်ၵၢၼ် လွၵ်းလၢႆးၵပ်းသိုပ်ႇပၼ်တိုဝ်ႉတၢင်းၼႆၶႃႈၼေႃႈ။ မၢႆထီႉၼိုင်ႈတႄႉၵေႃႈၼႆ ႁဝ်းၶႃႈတေလႆႈလၢတ်ႈ ဝၢႆးဢၢႆႇၸွႆႉႁဝ်းၼႆၶႃႈ။ ယွၼ်ႉပိူဝ်ႈသင် ႁဝ်းႁဵတ်းသၢင်ႈၼႃႈၵၢၼ်သတ်းသတ်းမေႃၼႆၶႃႈ။ ပီႈၼွင်ႉႁဝ်းၶႃႈလူး ၸွင်ႇပၢင်ႁူႉၶႃႈႁႃႉ ယွၼ်ႉပိူဝ်ႈသင်လႄႈ သူၶဝ်ႁဵတ်းသၢင်ႈၼႃႈၵၢၼ်သတ်းသတ်းမေႃၼႆၶႃႈ။ သူယင်းပႆႇႁူႉဝႃႈ သူၶဝ်ႁဵတ်းယွၼ်ႉပိူဝ်ႈသင် ႁဵတ်းဢီႈသင် ႁဵတ်းၵွပ်ႈသင် ၼႂ်းၼႃႈၵၢၼ်သတ်းသတ်းမေႃၼႆႉၼႆ သူသမ်ႉတေၵႂႃႇပၼ်တိုဝ်ႉတၢင်းပိူၼ်ႈ ႁႂ်ႈမႃးႁဵတ်းၸွမ်းသူၵေႃႈ ပႆႇထုၵ်ႇမႅၼ်ႈၼႆၶႃႈၼေႃႈ။ မၢႆထီႉသွင်ၼႆႉသမ်ႉၼႆ ႁဝ်းၶႃႈတေလႆႈႁဵတ်းၶေႃႈထၢမ်ၼႆၶႃႈ။ ၶေႃႈထၢမ်ၼိူဝ်ၵူၼ်းတီႈႁဝ်းၶႃႈၵႂႃႇၵပ်းသိုပ်ႇပၼ်တိုဝ်ႉတၢင်းၼၼ်ႉၶႃႈ။ ႁဝ်းထၢမ် ၶဝ်တွပ်ႇ ၶဝ်ထၢမ် ႁဝ်းတွပ်ႇ တေလႆႈႁဵတ်းၸိူင်ႉၼႆၼႆၶႃႈၼေႃႈ။ မၢႆထီႉသၢမ်ၼႆ ႁဝ်းၶႃႈတေလႆႈၼိူင်းၼႄသေလွင်ႈလွင်ႈၶႃႈဢေႃႈ။ ၼိူင်းၼႄသေလွင်ႈလွင်ႈၼႆႉၼႆ ၼိူင်းၼႄဢီႈသင်ၵေႃႈလႆႈ ၼိူင်းၼႄမိူၼ်ၸိူင်ႉၼင်ႇ ၼႃႈၵၢၼ်ဢၼ်ၼႆႉ မၼ်းမီးၸိူင်ႉႁိုဝ်ၸိူင်ႉႁႃ ၸႃႉၵႂႃႇၼၼ်ႉၶႃႈၼေႃႈ။ ႁူဝ်ၼႃႈၸိူဝ်းၼၼ်ႉၸိူဝ်းၼႆႉ မီးဝႆႉလၢႆလႄႈ ၵႃႈၼၼ်ႉၵႃႈၼႆႉ မိူၼ်တင်းၸိူဝ်းၼၼ်ႉၸႃႉၵႂႃႇၼႆ ႁဝ်းၶႃႈၼိူင်းၼႄသေလွင်ႈလွင်ႈ ဢၼ်ၵဵဝ်ႇၶွင်ႈၵၼ်တင်း ၼႃႈၵၢၼ်သတ်းသတ်းမေႃၼႆႉၼႆၶႃႈၼႃႇ။ ယဝ်ႉၵေႃႈ ၶေႃႈမၢႆထီႉသီႇတႄႉၵေႃႈၼႆ ႁဝ်းၶႃႈတေလႆႈလၢတ်ႈပဵၼ် လၢတ်ႈမိူၼ်ၸိူင်ႉၼင်ႇ ၵၢၼ်တီႈဢၼ်ၸၢတ်ႈၵဝ်ႇၸိူဝ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ႁဝ်းႁဵတ်းၵၢၼ်ႁႆႈၵၢၼ်ၼႃးၼႆၶႃႈ။ မိူၼ်တင်း မိူဝ်ႈလဵဝ်သမ်ႉပဵၼ်ၵၢပ်ႈပၢၼ်ၶိုတ်းၵၢပ်ႈယဝ်ႉလႄႈၼႆ ပဵၼ်ၵၢပ်ႈပၢၼ် ID ယဝ်ႉၵေႃႈ IQ ၼႆၶႃႈၼႃႇ။ ႁဝ်းၶႃႈတေလႆႈႁဵတ်းသၢင်ႈၸိူင်ႉၼႆ ယဝ်ႉၵေႃႈ ႁဝ်းၶႃႈတေလႆႈသပ်းလႅင်းၼႄဝႃႈ ၼႂ်းမၢၵ်ႇၵတိင်ႇၼႆႉ ပဵၼ်ၸိူင်ႉႁိုဝ်ၼႆၶႃႈ။ 50% 100% ၸိူဝ်းၼႆႉ ႁဝ်းၶႃႈတေလႆႈသပ်းလႅင်းၼႄၼႆၶႃႈၼေႃႈ။ ၼႆႉပဵၼ်ၶေႃႈမၢႆထီႉသီႇ။ ယဝ်ႉၵေႃႈ ၶေႃႈမၢႆထီႉႁႃႈသမ်ႉၼႆ ႁဝ်းၶႃႈတေလႆႈလၢတ်ႈၼႄဝႃႈ မိူၼ်တင်းႁဝ်းၶႃႈပဵၼ်ၵူၼ်းသိုဝ်ႉၵိၼ် ၸႂ်ႈၶႃႈ။ ႁဝ်းၶႃႈပဵၼ်ၵူၼ်းသိုဝ်ႉၵိၼ် ႁဵတ်းသင်ၵူၼ်းၶၢႆမၼ်းသမ်ႉပဵၼ်ၵူၼ်းမၢၵ်ႈမီးလႃႇၼႆ ႁဝ်းၶႃႈတေလႆႈလၢတ်ႈၼႄလႄႈ ယဝ်ႉၵေႃႈ ၶိုၼ်းဢဝ်ဢၼ်ၼၼ်ႉၼႆၶႃႈၼေႃႈ။ ၶိုၼ်းဢဝ်ဢၼ်ၼၼ်ႉသေ ၶိုၼ်းမႃးႁဵတ်းပဵၼ်ငိုၼ်းလႆႈၼႆ ႁဝ်းၶႃႈတေလႆႈသပ်းလႅင်းၼႄၸိူင်ႉၼၼ်ၶႃႈ။ ၸိူင်ႉႁိုဝ်ၽွင်ႈလႃႇၼႆ မိူၼ်တင်းႁဝ်းပဵၼ်ၵူၼ်းသိုဝ်ႉၵိၼ်ၶဝ်ႈၶႃႈ ႁဝ်းဢမ်ႇမီးၼမ်ႉမျၢတ်ႈၼမ်ႉတွၼ်းသင်ၸွမ်း ပေႃးႁဝ်းသိုပ်ႇၶၢႆၵေႃႈ ႁဝ်းတေလႆႈၼမ်ႉမျၢတ်ႈၼမ်ႉတွၼ်းမၼ်းၵူၺ်း။ ပေႃးၵၢၼ်တီႈသိုပ်ႇၶၢႆလႄႈ ဢမ်ႇမီးဢီႈသင်ၸွမ်းၼႆတႄႉ တေႁွင်ႉဝႃႈ မၢၵ်ႇၵတိင်ႇၼႆၶႃႈၼေႃႈ။ ၼႂ်းမၢၵ်ႇၵတိင်ႇတႄႉၵေႃႈ တေသၢင်ႈသၢႆၼႅင်ၶႃႈဢေႃႈ။ ဢူဝ်ႇၶေႇ တေပဵၼ်ၸိူင်ႉၼႆ ႁဝ်းၶႃႈတေလႆႈသပ်းလႅင်းၼႄဝႃႈ မိူၼ်တင်းႁဝ်းသိုဝ်ႉယႃႈသီၶဵဝ် သိုဝ်ႉၵူႈမဵဝ်းမဵဝ်း ၵူႈယၢင်ႇယၢင်ႇ ဢၼ်တီႈႁဝ်းၸႂ်ႉတိုဝ်းၵူႈဝၼ်းဝၼ်းၼၼ်ႉၶႃႈ ႁဝ်းၶႃႈဢမ်ႇလႆႈသင်ၶိုၼ်း။ မိူဝ်ႈလဵဝ်သမ်ႉၼႆ ႁဝ်းၶႄႉသႂ်ႇသိုဝ်ႉၸႂ်ႉတိုဝ်း ဢၼ်တီႈႁဝ်းၶႃႈသိုဝ်ႉယူႇၵူႈမိူဝ်ႈၵူႈဝၼ်း ဢၼ်ႁဝ်းၶႃႈတွင်ႈၸႂ်ႉတိုဝ်းယူႇၵူႈမိူဝ်ႈၵူႈဝၼ်းၼၼ်ႉသေ ၶိုၼ်းႁဵတ်းဢွၵ်ႇမႃးပဵၼ်ငိုၼ်းလႆႈၼႆ ႁဝ်းၶႃႈတွင်ႈသပ်းလႅင်းၼႄၶဝ်ၸိူင်ႉၼႆ။ ၼႆႉပဵၼ်မၢႆထီႉႁႃႈ။ မၢႆထီႉႁူၵ်း ၶေႃႈလိုၼ်းသုတ်း ဢၼ်လမ်ႇလွင်ႈတီႈသုတ်းၵေႃႈၼႆ ႁဝ်းၶႃႈတေလႆႈသပ်းလႅင်းၼႄၶဝ် လၢႆးတၢင်းသၢင်ႈငိုၼ်းၶဝ်ၶႃႈ။ ႁဝ်းၶႃႈတေလႆႈမေႃသပ်းလႅင်းၼႄၶဝ် လၢႆးတၢင်းသၢင်ႈငိုၼ်းၶဝ် လၢႆးတၢင်းသၢင်ႈငိုၼ်းၶဝ် ၶွင်ႁူင်းၵၢၼ်သတ်းသတ်းမေႃၼႆႉ မီးဝႆႉလၢႆတၢင်းလႄႈ ႁဵတ်းႁိုဝ်ပၼ်ငိုၼ်းၸႃႉၵႂႃႇၼႆ ႁဝ်းၶႃႈတေလႆႈသပ်းလႅင်းၼႄၶဝ်။ ၵူၼ်းတီႈပွင်ႇၸႂ်လၢႆးတၢင်းသၢင်ႈငိုၼ်းၶဝ်ၼႆတႄႉ တိုၼ်းဢမ်ႇႁၢႆၶႃႈ။ ဢၼ်တီႈႁၢႆၼႆႉ တိုၼ်းပဵၼ်ဢၼ်ပွင်ႇၸႂ်ဝႆႉ ပွင်ႇလူလူ ဢမ်ႇပွင်ႇလူလူဝႆႉၶႃႈ။ ၸိူင်ႉၼႆၶႃႈၼေႃႈ တိုၼ်းဢမ်ႇႁၢႆၶႃႈ။ မၢႆထီႉၼိုင်ႈ ဝၢႆးဢၢႆႇၸွႆႉ၊ မၢႆထီႉသွင် ၶေႃႈထၢမ် ထၢမ်တွပ်ႇၵၼ်ၼႃႇၼႃႇ။ မၢႆထီႉသၢမ် ႁဝ်းၶႃႈတေလႆႈၼိူင်းၼႄသေလွင်ႈလွင်ႈ ဢၼ်ၵဵဝ်ႇၶွင်ႈၵၼ်တင်းၼႃႈၵၢၼ်ၼႆႉ။ မၢႆထီႉသီႇ ႁဝ်းၶႃႈတေလႆႈလၢတ်ႈၼႄ ၵၢၼ်ၸၢတ်ႈၵဝ်ႇၸၢတ်ႈမႂ်ႇၶႃႈ။ ယဝ်ႉၵေႃႈ ၵၢၼ်မိူၼ်ၸိူင်ႉၼၼ် မၢၵ်ႇၵတိင်ႇမၼ်းပွင်ႇၸိူင်ႉႁိုဝ် 50 100% ၼၼ်ႉၼႃႇၼႃႇ။ မၢႆထီႉႁႃႈၼႆႉၵေႃႈ ႁဝ်းၶႃႈတေလႆႈလၢတ်ႈၼႄ တေလႆႈတႅၵ်ႈၼႄ ဢၼ်ၸၢတ်ႈၵဝ်ႇလႄႈၸၢတ်ႈမႂ်ႇၶႃႈၼႃႇ။ မိူၼ်ၸိူင်ႉႁဝ်းသိုဝ်ႉၸႂ်ႉတိုဝ်းၸိူဝ်းၼၼ်ႉ ၸၢတ်ႈၵဝ်ႇလႄႈ ဝၼ်းမိူဝ်ႈၼႆႉၶႃႈ ႁဝ်းသမ်ႉတေၶိုၼ်းႁဵတ်းသၢင်ႈလႆႈငိုၼ်းၶိုၼ်းၼႆၶႃႈၼေႃႈ။ မၢႆထီႉႁူၵ်းၵေႃႈပဵၼ် လၢႆးတၢင်းသၢင်ႈငိုၼ်းၶဝ်ၶႃႈ။ ႁဝ်းၶႃႈတေႁဵတ်းသင်ၵေႃႈယဝ်ႉၼႆ ႁဝ်းၶႃႈတေလႆႈတႅပ်းတတ်းၶၢဝ်းယၢမ်း ႁႂ်ႈပေႃးၽဵင်ႇၽဵင်ႇ။ ၶၢဝ်းယၢမ်းၼႆႉ လွင်ႈလႂ် လွင်ႈယႂ်ႇသေပိူၼ်ႈ ႁဝ်းၶႃႈတေပၼ်ပၢင်သွၼ်ႁႃႉ တေထၢႆႇဝီႇတီႇဢူဝ်ႇ ဢၼ်မိူဝ်ႈလဵဝ်ၼႆႉႁႃႉၼႆၶႃႈၼေႃႈ။ ႁဝ်းၶႃႈတေလႆႈတႅပ်းတတ်းၶၢဝ်းယၢမ်း တေလႆႈမီးၵႃႈႁိုဝ် ယဝ်ႉၵေႃႈ ၶေႃႈမုၼ်းတေလႆႈတဵမ်ထူၼ်ႈၶႃႈ။ ယဝ်ႉၵေႃႈ သဵင်လၢတ်ႈ လွင်ႈလၢတ်ႈလွင်ႈၸႃႁဝ်းၶႃႈၵေႃႈ တွၼ်ႈလင်တူဝ်ၸဝ်ႈၵဝ်ႇ ယင်းဢမ်ႇယုမ်ႇၸႂ်ဝႃႈ ၸဝ်ႈၵဝ်ႇလၢတ်ႈလႆႈဢိူဝ်ႈ ပဵၼ်လႆႈဢိူဝ်ႈ ၶႅမ်ႉဢိူဝ်ႈၼႆ ပိူၼ်ႈသမ်ႉတေယုမ်ႇၸႂ်ၸဝ်ႈၵဝ်ႇယူႇႁႃႉၼႆ ဢၼ်ၼႆႉၵေႃႈ တေလႆႈထတ်းသွင်။ ယဝ်ႉၵေႃႈ မၢႆထီႉသီႇၼႆႉ ႁဝ်းၶႃႈတေလႆႈမီးလွင်ႈတူင်ႉၼိုင်၊ တူင်ႉၼိုင်မိုဝ်းႁႃႉ တူင်ႉၼိုင်တူဝ်ႁႃႉၼႆ ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈတေလႆႈမီးလွင်ႈတူင်ႉၼိုင်ၼႆၶႃႈၼေႃႈ။ ဢူဝ်ႇၶေႇ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၸၢႆးဢူး ၵူႈပွႆးတင်းသဵင်ႈၼႆၼေႃႈ။ လွၵ်းလၢႆးၵပ်းသိုပ်ႇပႃးတူၺ်းတင်း ဢၼ်ၼင်ႇႁိုဝ် ပေႃးလႆႈၶဝ်ႈၸွမ်း လွၵ်းၽႅၼ်ၵၢၼ်ၼႆႉၵေႃႈ မီးယူႇႁူၵ်းၶေႃႈၼႆၶႃႈၼႃႇ။ သင်လီၵေႃႈ ဢဝ်ၸႂ်ႉတိုဝ်း၊ ဢမ်ႇလီၵေႃႈ ဢဝ်ပႅတ်ႈၶႃႈ။ ပၢႆႉပၢႆး။